မႂ်ႇသုင်ၶႃႈ မႂ်ႇသုင် ပီႈၼွင်ႉၽူႈထွမ်ႇငိၼ်းၶဝ်တင်းသဵင်ႈၼႆၶႃႈၼေႃႈ။ ငဝ်းတူၺ်းၼႆႉၵေႃႈ ၶႃႈတေမႃးလူၼႄပီႈၼွင်ႉႁဝ်းၶဝ် ၶၢဝ်ႇၽီမႃးၶဝ်ႈၾၼ် လၢတ်ႈပၼ်ထီႁူၵ်းတူဝ်မုၼ်ၸဝ်ႈ ထုၵ်ႇၵၼ်တင်းမူႇဝၢၼ်ႈၼႆၶႃႈဢေႃႈ။ မိူဝ်ႈပၢတ်ႈပူၼ်ႉမႃးၼႆႉ ဢၼ်ပဵၼ်မုၼ်ၸဝ်ႈပႃးၼႆႉ လၢတ်ႈၼႄၽူႈသိုဝ်ႇၶၢဝ်ႇၶဝ်ဝႃႈ မိူဝ်ႈပၢတ်ႈပူၼ်ႉမႃးၼၼ်ႉ ၵွၼ်ႇထီတေဢွၵ်ႇၼႆႉ မီးၽီၽူႈယိင်းသွင်ၵေႃႉမႃးၶဝ်ႈၾၼ်။ ၽီၽူႈယိင်းတႃႇၵေႃႉၼိုင်ႈၼၼ်ႉ သမ်ႉယၢမ်ႈပဵၼ်မေးၵဝ်ႇမုၼ်ၸဝ်ႈပႃးၼႆႉ ၵူၺ်းၵႃႈမၼ်းတၢႆၵႂႃႇလၢႆသိပ်းပီယဝ်ႉ။ ၽီၽူႈယိင်းထႅင်ႈၵေႃႉၼိုင်ႈ သမ်ႉၶႃပဵၼ်တႆးၵေႃႉၵၼ်။ တီႈၼႂ်းၾၼ်မုၼ်ၸဝ်ႈၼၼ်ႉ လၢတ်ႈဝႃႈတေမႃးပၼ်မၢႆထီႁူၵ်းတူဝ် ၵူၺ်းၵႃႈပေႃးဝႃႈတိူဝ်ႉထီယဝ်ႉ တေလႆႈၵႂႃႇသၢင်ႈသိူင်းမႃးပျႃးၼႄၼႂ်းပႃႇႁဵဝ်ႈၼႆ ၼႆတီႈမုၼ်ၸဝ်ႈၼႆၶႃႈဢေႃႈ။ ဝၢႆးသေၼၼ်ႉယဝ်ႉ ၽီၽူႈယိင်းသွင်ၵေႃႉၼၼ်ႉၵေႃႈ လၢတ်ႈပၼ်ထီႁူၵ်းတူဝ်မုၼ်ၸဝ်ႈ 705979။ ပေႃးဝႃႈမုၼ်ၸဝ်ႈၾၼ်ၸိူင်ႉၼၼ်ယဝ်ႉ ၽိူဝ်ႇဝႃႈလုၵ်ႉမႃးၵၢင်ၼႂ်ၼႆ မုၼ်ၸဝ်ႈၼႆႉၵေႃႈ ၵႂႃႇလၢတ်ႈၼႄၵူၼ်းဝၢၼ်ႈၶဝ်။ ၵူၼ်းဝၢၼ်ႈၶဝ်ၵေႃႈ ဢွၼ်ၵၼ်ၵႂႃႇသိုဝ်ႉထီသၢမ်တူဝ် ႁူၺ်တႂ်ႈလိၼ်ၵၼ်တင်းမူႇဝၢၼ်ႈ။ ၽိူဝ်ႇဝႃႈထီဢွၵ်ႇမႃးၼႆ ရၢင်းဝၼ်းထီႉၼိုင်ႈမၼ်းပဵၼ် 105979 ၵႂႃႇၵၼ်တူဝ်ၼႃႈမၼ်းတူဝ်လဵဝ်ၵူၺ်း တၢင်းၽီလၢတ်ႈပၼ်ၼႂ်းၾၼ်မုၼ်ၸဝ်ႈၼၼ်ႉ။ ၼႂ်းၾၼ်မုၼ်ၸဝ်ႈၼၼ်ႉ ၽီလၢတ်ႈပၼ်မႃး 705979 ထီသမ်ႉမႃးဢွၵ်ႇ 105979။ ၵူၺ်းၵႃႈၵူၼ်းဝၢၼ်ႈၶဝ်တႄႉ ဢွၼ်ၵၼ်ၵႂႃႇသိုဝ်ႉႁူၺ်တႂ်ႈလိၼ် ထီသၢမ်တူဝ်မၼ်း 979 ထုၵ်ႇၵၼ်တင်းမူႇဝၢၼ်ႈၼႆၶႃႈဢေႃႈ။ ဝၢႆးသေၵူၼ်းဝၢၼ်ႈၶဝ်တိူဝ်ႉထီၵၼ်တင်းမူႇဝၢၼ်ႈယဝ်ႉ ၶဝ်ၵေႃႈႁွမ်းငိုၼ်းၵၼ်သေ ၵႂႃႇသၢင်ႈသိူင်းမႃးပျႃးၼႄၽီၼႂ်းပႃႇႁဵဝ်ႈၼၼ်ႉ ၸွမ်းၼင်ႇဢၼ်ၽီသွင်ၵေႃႉၼၼ်ႉလႆႈယွၼ်းဝႆႉၼႂ်းၾၼ်မုၼ်ၸဝ်ႈၼၼ်ႉၼႆၶႃႈဢေႃႈ။ ၼႆႉၵေႃႈပဵၼ်ႁၢင်ႈၸိူင်းလူင် ဢၼ်ၵူၼ်းဝၢၼ်ႈၶဝ်တိူဝ်ႉထီသေ ၵႂႃႇသၢင်ႈမႃးပျႃးၼႄၽီၼႂ်းပႃႇႁဵဝ်ႈ ႁိမ်းၵျွင်းမုၼ်ၸဝ်ႈၼၼ်ႉၼႆၶႃႈဢေႃႈ။ တႃႇပၢတ်ႈၼႆႉၵေႃႈ ၽီသွင်ၵေႃႉၼၼ်ႉၵေႃႈ ၶိုၼ်းမႃးၶဝ်ႈၾၼ်မုၼ်ၸဝ်ႈသေ လၢတ်ႈပၼ်ႁူၵ်းတူဝ်မၼ်းထႅင်ႈယဝ်ႉၼႆၶႃႈဢေႃႈ။ တႃႇပၢတ်ႈၼႆႉ ၽီသွင်ၵေႃႉၼၼ်ႉ လၢတ်ႈပၼ်မုၼ်ၸဝ်ႈမႃးဝႃႈ 135594 ၼႆၶႃႈဢေႃႈ။ ၼႂ်းမိူင်းထႆးတႄႉ လင်ၼႃႇယဝ်ႉၼႆၶႃႈၼေႃႈ လဵၵ်ႈဢၼ်ၽီပၼ်မုၼ်ၸဝ်ႈမႃးၼႆႉ။ မိူဝ်ႈပၢတ်ႈပူၼ်ႉမႃးၼၼ်ႉ ပၼ်မႃး 705979 ထီသမ်ႉမႃးဢွၵ်ႇ 105979 ၶဝ်ႈရၢင်းဝၼ်းထီႉၼိုင်ႈမၼ်းတင်းႁႃႈတူဝ်ၼႆၶႃႈၼေႃႈ။ ပၢတ်ႈၼႆႉသမ်ႉပၼ်မႃး 135594 ၼႆၶႃႈဢေႃႈ။ ႁဝ်းမႃးတူၺ်းၵၼ်ၶႃႈၼေႃႈ ပၢတ်ႈၼႆႉတေၶဝ်ႈတင်းႁူၵ်းတူဝ် ဢမ်ႇၼၼ်ၵေႃႈၶဝ်ႈႁႃႈတူဝ် မိူၼ်ပၢတ်ႈပူၼ်ႉ ဢမ်ႇၼၼ်ၵေႃႈၶဝ်ႈသၢမ်တူဝ်လင်မၼ်းၼႆၶႃႈၼေႃႈ။ သင်ဝႃႈၽႂ်ၸႂ်မီးၵေႃႈ ၸၢမ်းတူၺ်းၵၼ်ၶႃႈၼေႃႈ။ ထီသၢမ်တူဝ်ပၢတ်ႈၼႆႉ ယူႇသၢင်ႈထုၵ်ႇမိူၼ်ၵူၼ်းဝၢၼ်ႈၶဝ်ပၢတ်ႈပူၼ်ႉၼႆၶႃႈဢေႃႈ။ လႄႈၼႆႉၵေႃႈပဵၼ်ၶၢဝ်ႇၽီမႃးၶဝ်ႈၾၼ် လၢတ်ႈပၼ်ထီႁူၵ်းတူဝ်မုၼ်ၸဝ်ႈ တႃႇပၢတ်ႈၼႆႉၼႆၶႃႈဢေႃႈ။ 135594 ၼႆၶႃႈၼေႃႈ။